မႂ်ႇသုင်ၵူႈၵေႃႉၶႃႈၼေႃႈ။ ဢူၺ်းၵေႃႉ ဢူၺ်းသဵဝ်ႇၶဝ်တင်းသဵင်ႈၶႃႈၼေႃႈ၊ ၸိူဝ်းဢၼ်ပႂ်ႉပၼ်ႁႅင်းၶႃႈယူႇၶႃႈၼေႃႈ။ မိူဝ်ႈၼႆႉၵေႃႈ လႆႈမႃးႁူပ်ႉထူပ်းၵၼ်ထႅင်ႈဝၼ်းၼိုင်ႈၶႃႈၼေႃႈ။ ယူႇတီႈလၢႆလၢႆဝၼ်း မိူဝ်ႈပူၼ်ႉမႃးၵေႃႈ ၶႃႈၵေႃႈဢမ်ႇလႆႈႁဵတ်းလူင်းဝီႇတီႇဢူဝ်ႇသေပွၵ်ႈၶႃႈၼေႃႈ။ မိူဝ်ႈၼႆႉၵေႃႈ လႆႈမႃးႁူပ်ႉၵၼ်ထႅင်ႈၵမ်းၼိုင်ႈၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၶႃႈၵေႃႈမီးၵၢၼ်လၢႆလွင်ႈလၢႆမဵဝ်း ဢၼ်ႁိပ်ႈၼႅတ်ႈသေလႄႈ ဢမ်ႇတၼ်းလႆႈႁဵတ်းလူင်းပၼ်ၶႃႈၼေႃႈ။ ၵေႃႈၸမ်ၸမ်လူၺ်ႈၼႆၶႃႈၼေႃႈ။ ၵေႃႈဢမ်ႇလႆႈလူင်းပၼ်ၶလိပ်ႉၼႆ ၵမ်ႈၽွင်ႈၵေႃႈလႆႈဝႃႈ ဢေႃႈ ၵႂႃႇတၢင်းလႂ်ယဝ်ႉၼႆ ၸိူင်ႉၼႆၶႃႈၼႃႇ။ ယွၼ်ႉပိူဝ်ႈဝႃႈ မီးလၢႆလွင်ႈလၢႆမဵဝ်းသေလႄႈ ဢမ်ႇလႆႈႁဵတ်းၵႂႃႇၶႃႈၼေႃႈ။ ၵေႃႈမိူဝ်ႈၼႆႉၵေႃႈ ၶႂ်ႈဢဝ်ၶေႃႈၵႂၢမ်းဢၼ်ဝႃႈ ယိူင်ႈပိူၼ်ႈ ႁဝ်းယိူင်ႈပိူၼ်ႈၶႃႈၼေႃႈ။ ႁဝ်းႁဵတ်းသင်သေမဵဝ်းမဵဝ်းၼၼ်ႉ ဢၼ်ႁဝ်းယိူင်ႈပိူၼ်ႈၼၼ်ႉသေလႄႈ မႃးၽၢၵ်ႇပၼ်ဢူၺ်းၵေႃႉဢူၺ်းသဵဝ်ႇၶဝ်ၶႃႈၼေႃႈ။ ဝႃႈႁဝ်းၶႃႈယိူင်ႈပိူၼ်ႈၼၼ်ႉ ၸွင်ႇမၼ်းလီႁႃႉ ဢမ်ႇလီႁႃႉၼၼ်ႉၶႃႈၼေႃႈ။ ႁဝ်းယိူင်ႈပိူၼ်ႈ ႁဝ်းႁၼ်ပိူၼ်ႈႁဵတ်းသေလႄႈ ႁဝ်းၵေႃႈၶႂ်ႈယိူင်ႈပိူၼ်ႈ၊ ႁဝ်းႁၼ်ပိူၼ်ႈလႆႈလီလႆႈပဵၼ် ႁဝ်းၵေႃႈၶႂ်ႈႁဵတ်းမိူၼ်ပိူၼ်ႈ၊ ႁဝ်းၶႃႈႁၼ်ပိူၼ်ႈၶိုၼ်ႈယႂ်ႇ ႁဝ်းၶႃႈႁၼ်ပိူၼ်ႈဢွင်ႇပွႆႉ ႁဝ်းၶႃႈႁၼ်ပိူၼ်ႈၸူပ်းၸၼ်ႉသုင်မႃး ဢွင်ႇၸၼ်ႉသုင်မႃးၼႆ ႁဝ်းၶႂ်ႈယိူင်ႈပိူၼ်ႈ။ ဢၼ်ႁဝ်းၶႃႈၶႂ်ႈယိူင်ႈပိူၼ်ႈၼၼ်ႉတႄႉ မၼ်းၵေႃႈဢမ်ႇၽိတ်းၼင်ႇၵၼ်ၶႃႈၼႃႇ။ ဢၼ်ႁဝ်းၶႃႈၶႂ်ႈယိူင်ႈပိူၼ်ႈ ဢၼ်ၼၼ်ႉပဵၼ်လွင်ႈလီၶႃႈၼေႃႈ။ ဢၼ်ႁဝ်းၶႃႈၶႂ်ႈႁဵတ်း ယိူင်ႈပိူၼ်ႈ ၶႂ်ႈၶိုၼ်ႈယႂ်ႇမိူၼ်ပိူၼ်ႈ ၶႂ်ႈမၢၵ်ႈမီးလီပဵၼ်မိူၼ်ပိူၼ်ႈ ဢၼ်ၼႆႉပဵၼ်ဢၼ်ထုၵ်ႇလီႁဵတ်းလႄႈ ထုၵ်ႇမႅၼ်ႈတႄႉတႄႉၶႃႈၼႃႇ။ ၵူၺ်းၵႃႈဝႃႈ ဢၼ်ၶႃႈယၢမ်ႈႁၼ်မႃးလႄႈ ဢၼ်ထူပ်းမႃးၵေႃႈမီးတင်းၼမ်ၶႃႈၼေႃႈ။ ဢၼ်ၶႃႈယၢမ်ႈႁၼ်မႃးလႄႈ ဢၼ်ၶႃႈယၢမ်ႈထူပ်းမႃးၼၼ်ႉ မၼ်းတေဢမ်ႇၸႂ်ႈၸိူင်ႉၼၼ်ၼၼ်ႉၶႃႈၼႃႇၼေႃႈ။ ယွၼ်ႉပိူဝ်ႈဝႃႈၼႆ ႁဝ်းၶႃႈၵမ်ႈၼမ်ၼမ်ၵေႃႈ တေႁၼ်ၵၼ်ယူႇၶႃႈၼႃႇ။ မိူဝ်ႈတႄႇတႄႇမၼ်းၼႆ ယူႇတီႈၶႃႈပဵၼ်ၵူၼ်းသွၼ်ဢွၼ်ႇလၢႆးၵေႃႉၼိုင်ႈၶႃႈၼႃႇ၊ ၵူၼ်းသွၼ်ဢွၼ်ႇလၢႆးၵေႃႉၼိုင်ႈသေလႄႈ မိူဝ်ႈႁဝ်းၶႃႈပိုတ်ႇႁပ်ႉလုၵ်ႈႁဵၼ်းႁႃႉ ၸိူင်ႉၼႆၶႃႈၼႃႇ၊ ၸဵမ်ၼႂ်းႁူင်းႁဵၼ်းၵေႃႈလီၶႃႈၼေႃႈ။ မိူဝ်ႈၶႃႈသွၼ်လိၵ်ႈယူႇၸိူင်ႉၼၼ်ၼႆ ႁဝ်းၶႃႈသွၼ်ၸိူင်ႉၼႆၶႃႈၼႃႇ။ မိူဝ်ႈဝၼ်းၽုၺ်ႇႁူင်းႁဵၼ်း ဝၼ်းဢွၼ်တၢင်းသုတ်းၼႆ တူဝ်ႈတႃႇတေႁဵၼ်းၼႆ ဢမ်ႇပေႃးၼင်ႈဢႃႈၼႃႇ၊ ဢမ်ႇပေႃးၼင်ႈၼႆ။ ၵူၺ်းၵႃႈဝႃႈ ပေႃးႁိုင်မႃးလွႆးလွႆးယဝ်ႉၼႆ လုၵ်ႈႁဵၼ်းၼႆႉ မၼ်းတေႁၢင်ႇၵႂႃႇ ႁၢင်ႇၵႂႃႇၶႃႈၼႃႇ။ မိူဝ်ႈတႄႇမၼ်းၵေႃႈ ပိူၼ်ႈပိုၼ်ၽၢဝ်ႇဝႃႈ ဢေႃႈ ႁူင်းႁဵၼ်းတီႈၼၼ်ႈတီႈၼႆႈ တေၽုၺ်ႇယဝ်ႉ ၶႃႈၼႃႇ။ လုၵ်ႈႁဵၼ်းၵေႃႈ ဢွၼ်ၵၼ်မႃးၵမ်းလဵဝ် ပလိုပ်ႉၼႆ မႃးတင်းမူတ်းယဝ်ႉၶႃႈၼႃႇ။ မိူဝ်ႈဝၼ်းဢွၼ်တၢင်းသုတ်း ဝၼ်းထီႉ 2 ထီႉ 3 ၼႆႉ ႁွင်ႈႁဵၼ်းၼႆႉ ၼႅၼ်ႈတဵမ်ပိုၵ်းၶႃႈၼႃႇ။ ၵူၺ်းၵႃႈ ဝၢႆးသေၼၼ်ႉ ပၢတ်ႈသွင်ပၢတ်ႈၵႂႃႇၼႆ ႁွင်ႈႁဵၼ်းၼႆႉ လိူမ်ႈ တေမီးတီႈၼင်ႈမႃးလွႆးလွႆးၶႃႈၼႃႇ၊ တေမီးတီႈၼင်ႈမႃးလွႆးလွႆးၼႆ။ ယဝ်ႉၵေႃႈ ထႅင်ႈမဵဝ်းၼိုင်ႈၵေႃႈ ဢၼ်ႁဝ်းၶႃႈႁၼ်ၵၼ်လီၼႃႇၼႆႉ ၼိူဝ်ဢွၼ်ႇလၢႆးၵေႃႈလီၶႃႈၼေႃႈ။ ႁဝ်းၶႃႈႁပ်ႉသမၵ်ႉၵူၼ်းၼႆႉၼႆ ႁဝ်းဝႃႈ 50 ၵေႃႉၼၼ်ႉလႄႈ ၼႂ်း 2-3 ဝၼ်း 4-5 ဝၼ်းၼႆႉ မၼ်းတဵမ်မူတ်းၶႃႈၼႃႇ၊ မၼ်းတဵမ်မူတ်း။ ၵူၺ်းၵႃႈဝႃႈ ၽိူဝ်ႇမႃး ႁဝ်းၶႃႈမႃးႁဵၼ်းတႄႉတႄႉၼႆ ႁဝ်းၶႃႈႁဵၼ်းၵႂႃႇ 2-3 ဝၼ်း 2-3 ဢႃးတိတ်ႉၵေႃႈ ႁၢႆၵႂႃႇ ႁၢႆၵႂႃႇ။ ၵမ်းလိုၼ်းမႃး ဢၼ်ႁဵၼ်းတႄႉတႄႉၼႆႉ တေမီးမွၵ်ႈ 10 ၵေႃႉ ဢမ်ႇၼၼ်ၵေႃႈ 15 ၵေႃႉၼႆႉၶႃႈၼႃႇ၊ ၶႅၼ်းၼႃႇ 15 ၵေႃႉၼႆႉ။ ယွၼ်ႉပိူဝ်ႈၼၼ်လႄႈ ဢၼ်ၼႆႉၵေႃႈ ပေႃးႁဝ်းမႃးတူၺ်းၼႆႉ ႁဝ်းၶႂ်ႈ တေလႆႈဝႃႈၸိူင်ႉႁိုဝ် ႁဝ်းႁၼ်ပိူၼ်ႈႁဵတ်းတႄႉ ႁဝ်းၵေႃႈႁဵတ်းၵူၺ်းၼႃႇ။ ၵူၺ်းၵႃႈဝႃႈ ႁဝ်းဢမ်ႇၶႂ်ႈႁဵၼ်းတႄႉတႄႉ ႁဝ်းဢမ်ႇၶႂ်ႈႁဵတ်းတႄႉတႄႉၼၼ်ႉၼႃႇၼေႃႈ။ ႁဝ်းႁၼ်ပိူၼ်ႈႁဵၼ်းလႄႈ ႁဝ်းၵေႃႈႁဵၼ်းၵူၺ်း၊ ႁဝ်းႁၼ်ပိူၼ်ႈႁဵတ်းၵေႃႈ ႁဝ်းၵေႃႈလႆႈမႃးႁဵတ်းၸွမ်းပိူၼ်ႈ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈၵေႃႈ ဢၼ်ယၢမ်ႈႁၼ်မႃးၶႃႈၼႃႇ၊ ဢၼ်ယၢမ်ႈႁၼ်မႃး လႆႈၵႆႉထူပ်းမႃးၼႃႇၼႆႉၵေႃႈ ထႅင်ႈမဵဝ်းၼိုင်ႈ ႁဝ်းႁၼ်ပိူၼ်ႈႁဵၼ်းၶွမ်းၼႆႉ ၸိူင်ႉၼႆၶႃႈၼႃႇ။ ဢၼ်ၼႆႉတေပႃးလွင်ႈၵၢၼ်ႁဵၼ်းဢိတ်းၼိုင်ႈ။ ႁဝ်းႁၼ်ပိူၼ်ႈႁဵၼ်းၶွမ်းၼႆႉ ႁဝ်းႁၼ်ပိူၼ်ႈႁဵၼ်းဢင်းၵိတ်ႉ ၽႃႇသႃႇဢင်းၵိတ်ႉ၊ ႁဝ်းႁၼ်ပိူၼ်ႈႁဵၼ်းလိၵ်ႈထႆး၊ ႁဝ်းႁၼ်ပိူၼ်ႈႁဵၼ်းသွၼ် ၸၼ်ႁၢင်ႈ ဝၢတ်ႈႁုပ်ႈ ၸိူင်ႉၼႆၵေႃႈ တႆႇပုင်ႇ ၸိူင်ႉၼႆ ၶွတ်ႉဢီႈသင်ၵေႃႈ ႁဝ်းၵေႃႈသႂ်ႇၸိုဝ်ႈမိူၼ်ပိူၼ်ႈ၊ ႁဝ်းၵေႃႈႁဵၼ်းမိူၼ်ပိူၼ်ႈၼႆ။ ၵူၺ်းၵႃႈဝႃႈ ပေႃးႁဝ်းၶႃႈႁဵၼ်းၵႂႃႇ ၼိုင်ႈဢိတ်းၼိုင်ႈဢီးယဝ်ႉၶႃႈၼႃႇ၊ သွင်သၢမ်ပၢတ်ႈယဝ်ႉ သီႇပၢတ်ႈယဝ်ႉ မၼ်းၵေႃႈယၢပ်ႇမႃး။ ပေႃးယၢပ်ႇမႃး ၶၢမ်ႇလႆႈယဝ်ႉ ပေႃးၶၢမ်ႇလႆႈ တေႁိုဝ်ထွႆ၊ ပေႃးၶၢမ်ႇလႆႈၵေႃႈ ၶိုၼ်းထွႆၶိုၼ်း ထွႆလင်ၶိုၼ်း။ တေဝူၼ်ႉဝႃႈ ႁဝ်းၼႆႉ ဢမ်ႇၵႂႃႇလႆႈၼႃႇၼႄႇ ႁဝ်းဢမ်ႇၶိုတ်းပိူၼ်ႈဢဝ်ၼႄႇ။ ၵူၺ်းၵႃႈ ပိူဝ်ႈလႆႈၶဝ်ႈမႃး မၼ်းတေဝူၼ်ႉၸိူင်ႉၼႆ။ ၸဵမ်မိူဝ်ႈပႆႇၶဝ်ႈမႃးၼၼ်ႉၼႃႇ မၼ်းဝူၼ်ႉဢႃႈၼႃႇ။ ၵမ်ႈၼမ်ၼႆႉ မၼ်းဝူၼ်ႉဝႃႈ ပီႈသီႇၶဝ်ၼႆႉ မွၵ်ႈၵႃႈႁိုဝ်၊ ငဝ်ႈၶၢမ်ႇပိုၼ်းႁဝ်းၼႆႉ မွၵ်ႈၵႃႈႁိုဝ် ၼၼ်ႉၼႃႇၼႃႇ။ ၼင်ႇႁိုဝ်မၼ်းတေထုၵ်ႇမႅၼ်ႈတင်းဢၼ်ၸၼ်ႉႁဵၼ်းၼၼ်ႉ။ ၵူၺ်းဝႃႈ ၵူဝ်ဝႃႈ ဢမ်ႇလႆႈၶဝ်ႈ ဢမ်ႇလႆႈတၢင်ႇၸိုဝ်ႈသေလႄႈ တၢင်ႇၵႂႃႇႁႂ်ႈၼၼ်ႉၵူၺ်း။ ဝၢႆးမႃးၵေႃႈ ၶိုၼ်းၵိုတ်းႁဵၼ်းၵႂႃႇ ၸိူင်ႉၼႆၶႃႈၼႃႇ။ ၵေႃႈမီးတင်းၼမ်ၼေႃႈ။ ယဝ်ႉၵေႃႈ ထႅင်ႈမဵဝ်းၼိုင်ႈၶႃႈၼႃႇ ဢၼ်ၵႆႉႁၼ်ၵၼ်ၼႆႉ မိူၼ်ၸိူင်ႉၼင်ႇ ၽွင်းယၢမ်းမိူဝ်ႈလဵဝ်ၼႆႉ ၵူၼ်းႁဵတ်းၵၢၼ်ဢွၼ်ႇလၢႆး မိူၼ်ၸိူင်ႉဝႃႈ ၶၢႆၶူဝ်းၶွင်ႁႃႉ သိူဝ်ႈၽႃႈႁႃႉ ဝႃႈ သိူဝ်ႈၶူဝ်းၼုင်ႈ ၸိူင်ႉၼႆၼႃႇ သိူဝ်ႈၶူဝ်းၼုင်ႈႁႃႉ ၶိူင်ႈသမ်ဢၢင်းၼႆၼေႃႈ ၵႂၢမ်းထႆးပိူၼ်ႈႁွင်ႉဝႃႈ ဢၼ်ဝႃႈ ဢႃႇႁၢၼ်သိူမ် ၸိူင်ႉၼႆၼေႃႈ ဢၼ်မုၼ်းဝႃႈ ႁဝ်းဝႃႈ ဢၼ်တႃးသူပ်းဝႃႈ ၸိူင်ႉၼၼ်ၼႃႇၼေႃႈ ဢၼ်တႃးၼႃႈတင်းမူတ်းမူတ်းႁဝ်းၼေႃႈ ႁဝ်းဝႃႈၸိူင်ႉၼႆ။ ယဝ်ႉၵေႃႈ ဢႃႇႁၢၼ်သိူမ် တီႈဢၼ်ႁဝ်းၵိၼ်ယဝ်ႉ ႁဵတ်းႁႂ်ႈႁၢင်ႈၽၢင်ႁဝ်း ႁၢင်ႈလီႁၢင်ႈလဝ်းမႃး ၸိူင်ႉၼႆၼႃႇ။ ယဝ်ႉၵေႃႈ ႁဝ်းႁၼ်ပိူၼ်ႈၶၢႆ ႁဝ်းႁၼ်ဢူၺ်းၵေႃႉႁဝ်းၶၢႆၼႃႇ။ ၵူၼ်းၸိူဝ်းဢၼ်ယၢမ်ႈႁဵတ်းၵေႃႈ တေမီးၼေႃႈ ဢၼ်ယၢမ်ႈႁဵတ်းၵေႃႈ တေမီး ႁၼ်ဢူၺ်းၵေႃႉႁဝ်းၶၢႆယဝ်ႉၼႆ ႁဝ်းၵေႃႈႁၼ်ငိုၼ်း တီႈဢၼ်ပိူၼ်ႈၽူတ်ႉလူင်းမႃးႁႃႉ ဢမ်ႇၼၼ်ၵေႃႈ ဢၼ်လၢႆးလႆႈပိူၼ်ႈ ၼႂ်းၼိုင်ႈဝၼ်းၼၼ်ႉၼႆ ႁဝ်းၵေႃႈ မၼ်းၵေႃႈၶႅမ်ႉတႄႉလူးၼႆ ၸႂ်မီးဢၼ်ၼႆႉ ႁဝ်းၵေႃႈမႃးၸၢမ်းႁဵတ်းတူၺ်းၸိူင်ႉပိူၼ်ႈၼေႃႈ ႁဝ်းၵေႃႈမႃးၸၢမ်းၶၢႆတူၺ်းၸိူင်ႉပိူၼ်ႈ ႁဝ်းမႃး တေလႆႈဝႃႈၸိူင်ႉႁိုဝ် ႁဝ်းမႃးၸၢမ်းၶၢႆၸိူင်ႉပိူၼ်ႈၼၼ်ႉၼႃႇၼေႃႈ။ ၽိူဝ်ႇဝႃႈႁဝ်းမႃးၶၢႆယဝ်ႉၼႆ မၼ်းဢမ်ႇလႆႈၼႃႇ ၶၢႆဢမ်ႇလႆႈ ႁဝ်းမႃးႁႃၵူၼ်းၵေႃႈဢမ်ႇလႆႈ ၵူၼ်းသိုဝ်ႉၵေႃႈဢမ်ႇမီးၼႆ ၵမ်းၼၼ်ႉတီႈႁိုဝ် ထွႆ ၶိုၼ်းထွႆလင်ၵႂႃႇၶိုၼ်း။ မိူဝ်ႈတႄႇတႄႇၵေႃႈ ႁဝ်းႁၼ်ပိူၼ်ႈ တီႈဢၼ်ပိူၼ်ႈႁဵတ်း လၢႆးဝၼ်းပိူၼ်ႈၼၼ်ႉၼႃႇ တီႈဢၼ်ပိူၼ်ႈဢဝ်မႃးၼႄႁဝ်းၼၼ်ႉၵူၺ်း တီႈဢၼ်ပိူၼ်ႈမႃးၶျူဝ်းၼႄႁဝ်းၼၼ်ႉၵူၺ်း ႁဝ်းတူၺ်းဢဝ်တီႈၼၼ်ႈၵူၺ်းလႄႈ ၸႂ်ႈၶႃႈ။ ၵမ်းၼၼ်ႉ ႁဝ်းလႆႈတူၺ်းတီႈၼၼ်ႈၼႆၵေႃႈ ႁဝ်းၵေႃႈႁဵတ်းၵႂႃႇၶိုၼ်းၵူၺ်း ဝႃႈ ၶဝ်ၸိူဝ်းၼႆႉ လႆႈလီလႆႈပဵၼ် ႁဝ်းၵေႃႈၶႂ်ႈႁဵတ်းၸိူင်ႉပိူၼ်ႈ ႁဝ်းၵေႃႈၶႂ်ႈလႆႈမီးငိုၼ်းၼမ်ၼမ်ၸိူင်ႉပိူၼ်ႈ ႁဝ်းဝူၼ်ႉမွၵ်ႈၵႃႈၼၼ်ႉၵူၺ်းလႄႈ ၵူၺ်းႁဝ်းဢမ်ႇဝူၼ်ႉပႃးဝႃႈ တီႈဢၼ်ၶဝ်လႆႈတုၵ်ႉလႆႈယၢပ်ႇ တီႈဢၼ်ၶဝ်တေလႆႈ ၺႃးပိူၼ်ႈပၢၵ်ႈပႅတ်ႈဝႃႈၸိူင်ႉၼၼ်ၶႃႈၼႃႇ ပၢၵ်ႈပႅတ်ႈႁႃႉ ပေႃးၵႂၢမ်းထႆးတႄႉ ၶဝ်လႆႈဝႃႈ ပတိသဵတ်ႇ ၼၼ်ႉၼႃႇၼေႃႈ ပတိသဵတ်ႇ ၸိူဝ်းဢၼ်ၺႃးပတိသဵတ်ႇႁႃႉ ၺႃးလွင်ႈဢၼ်ပိူၼ်ႈလႃႇႁႃႉ ၸိူင်ႉၼႆၶႃႈၼႃႇ။ ယွၼ်ႉပိူဝ်ႈႁဝ်းၶၢႆၶွင်မၼ်းပိူၼ်ႈၼႃႇ ဢမ်ႇၸႂ်ႈႁႃႉ ႁဝ်းၶၢႆၶွင်မၼ်းပိူၼ်ႈ မၼ်းတေတိုၼ်းၺႃးပိူၼ်ႈလႃႇၼၼ်ႉၼႃႇ ၺႃးပိူၼ်ႈလႃႇ ၺႃးပိူၼ်ႈဝၢင်းႁဝ်း ပိူၼ်ႈႁူႉၸၵ်းႁဝ်း ဢမ်ႇၸႂ်ႈၶႃႈၼႆ ႁဝ်းၵႂႃႇ ယၢင်ႇၼႆ မၢင်ပွၵ်ႈၵေႃႈ မၼ်းၵေႃႈမီးမႃး ႁဝ်းဢမ်ႇၶၢမ်ႇႁႅင်းဢီးၸိူင်ႉၼႆသေလႄႈ ၵေႃႈထွႆၵႂႃႇ ၵေႃႈမီးတင်းၼမ်တင်းလၢႆၼႃႇ။ ၵူၺ်းၵႃႈဝႃႈ ႁဝ်းၵေႃႈ ဢမ်ႇယွမ်းႁဵၼ်းႁူႉၼၼ်ႉၼႃႇ ပိူင်ၼိုင်ႈမၼ်း ႁဝ်းဢမ်ႇယွမ်းႁဵၼ်းႁူႉဢွၼ်တၢင်း ႁဝ်းမီးမၢၵ်ႇတႃဢၼ်ဝႃႈ ၶႂ်ႈလႆႈငိုၼ်းမဵဝ်းလဵဝ်ဝႆႉ ႁဝ်းမီးၸႂ်ဢၼ်ဝႃႈ ၶႂ်ႈလႆႈငိုၼ်းမဵဝ်းလဵဝ်သေလႄႈ ႁဝ်းဢမ်ႇဝူၼ်ႉပႃးဝႃႈ လွၵ်းလၢႆးတႃႇတေၶၢႆၶွင်ႁႂ်ႈလႆႈငိုၼ်းၼၼ်ႉ ႁဝ်းဢမ်ႇဝူၼ်ႉပႃးတူဝ်ၼၼ်ႉၵၼ်ၼႃႇ။ ႁဝ်းတေႁဵတ်းၸိူင်ႉႁိုဝ် ၶၢႆႁႂ်ႈမၼ်းလႆႈငိုၼ်းၼမ်မႃးၼၼ်ႉၶႃႈၼႃႇ။ ယဝ်ႉၵေႃႈ ႁဝ်းၵေႃႈဢမ်ႇယွမ်းထၢမ်ပိူၼ်ႈ ႁဝ်းၵေႃႈဢမ်ႇယွမ်းႁဵၼ်းႁူႉတီႈၵူၼ်းတီႈဢၼ်ယၢမ်ႈၶၢႆမႃးၼႃႇ ဝႃႈၶဝ်ႁဵတ်းၸိူင်ႉႁိုဝ်လႄႈၶၢႆ ထႅၵ်ႉၼိၵ်ႉ ဢၼ်ၼၼ်ႉၵေႃႈ သၵိလ်းၼႃႇ ၵႂၢမ်းဢင်းၵိတ်ႉၶဝ်လႆႈဝႃႈ ႁွင်ႉဝႃႈ သၵိလ်း သၵိလ်းၽၢႆႇၶၢႆၼၼ်ႉ ပိူၼ်ႈမီးၸိူင်ႉႁိုဝ် ယဝ်ႉၵေႃႈ ပိူၼ်ႈၼၼ်ႉႁဵတ်းႁိုဝ်ႁႃၵူၼ်း ႁၢမ်းႁိုဝ်ထိုင်ၶူၺ်းၵူၼ်းဝႃႈ ႁၢမ်းႁိုဝ်ႁိုဝ်လၢတ်ႈတေႃႇ ၵူၼ်းမႃးသိုဝ်ႉႁဝ်းၼၼ်ႉၸိူင်ႉႁိုဝ် ႁဝ်းဢမ်ႇယွမ်းႁဵၼ်းႁူႉၼၼ်ႉၼႃႇ။ ႁဝ်းၵေႃႈၸၢမ်းၵႂႃႇႁဵတ်းတူၺ်းၼၼ်ႉၼႃႇၼေႃႈ ၸၢမ်းၵႂႃႇႁဵတ်းတူၺ်းႁေ ႁဝ်းဝႃႈ တႃႇမႃးတၵ်ႉပိူၼ်ႈတူၺ်း သီႇႁႃႈၵေႃႉ ႁႃႈႁူၵ်းၵေႃႉ မၢၼ်ႇမၢၼ်ႇၵေႃႈ 11 ၼႆ။ ပေႃးၼႂ်းၵူၼ်းၼႂ်း 10 ၼႆႉၼႃႇ ဢမ်ႇႁဵတ်းၸွမ်းႁဝ်း ဢမ်ႇဢဝ်ၵႂၢမ်းႁဝ်းၼႆၵေႃႈ ပွင်ႇဝႃႈ ႁဝ်းၵေႃႈဢမ်ႇမီးႁႅင်းၸႂ်ၼႃႇ ယွမ်းၵႂႃႇၼႆ။ ဢၼ်ၼႆႉ ၵူၼ်းၵမ်ႈၽွင်ႈၵေႃႈပဵၼ်ၵၼ်ၼႃႇ ၵူၼ်းၵမ်ႈၽွင်ႈမၼ်းပဵၼ် သေလႄႈၵေႃႈ တေဢၼ်ၼႄ ၵုမ်ႇပၼီႇမၼ်းႁႃႉ ပေႃႇရိသတ်းမၼ်းႁႃႉ မၼ်းလႆႈတႄႉ ၵုမ်ႇပၼီႇၸိူဝ်းၼႆႉ မၼ်းလႆႈတႄႉႁႃႉ ႁဝ်းႁဵတ်းဢမ်ႇလႆႈတႄႉၼႃႇ ၵူၺ်းၵႃႈ ႁဝ်းလိုမ်းဝူၼ်ႉပႃးဝႃႈ တူဝ်ၸဝ်ႈၵဝ်ႇႁဝ်းၼၼ်ႉၼႆႉ မၼ်း ၸွင်ႇႁဝ်းမီးလွင်ႈႁဵၼ်းႁူႉၼႃႇ ၸွင်ႇႁဝ်းမီးလွင်ႈႁဵၼ်းႁူႉသေလႄႈ ႁဵတ်းၵႂႃႇႁႃႉ။ ႁဝ်းၶႃႈႁဵတ်းသင်ၵၼ် ၵၢၼ်သင်ၵေႃႈယဝ်ႉၶႃႈၼႃႇ ႁဝ်းၶႃႈမီးလွင်ႈႁဵၼ်းႁူႉသေလႄႈ ႁဝ်းၶႃႈႁဵတ်းၵႂႃႇၼၼ်ႉၼႃႇ ဢဝ်ပၢႆးဝူၼ်ႉတူဝ်ၸဝ်ႈၵဝ်ႇႁဝ်းသေလႄႈ ႁဵတ်းၵႂႃႇၼႆႉ မၼ်းဢမ်ႇလႆႈၶႃႈၼႃႇ။ ၵၢၼ်သင်ၵေႃႈယဝ်ႉၶႃႈ ၵမ်ႈၼမ်ၼမ်ၼႆႉ မိူဝ်ႈႁဝ်းၶႃႈၶဝ်ႈႁဵတ်းၼၼ်ႉ မၼ်းတိုၼ်းမီးလွင်ႈတုၵ်ႉယၢၵ်ႈၶၢၼ်ၸႂ်ၼၼ်ႉၼႃႇ တုၵ်ႉယၢၵ်ႈၶၢၼ်ၸႂ်။ ၼင်ႇႁိုဝ်တေပဵင်းပိူၼ်ႈၵေႃႈ ႁဝ်းၵေႃႈတွင်ႈၶတ်းၸႂ်သေပိူၼ်ႈ ၼင်ႇႁိုဝ်တေပဵင်းပိူၼ်ႈၼႃႇ။ ယိင်ႈႁဝ်းဢမ်ႇၶႅၼ်ႇ ႁဝ်းယိင်ႈတေလႆႈၶတ်းၸႂ်သေပိူၼ်ႈ။ ပေႃးမႃးတူၺ်းၼႆ ၵူၼ်းၶႅၼ်ႇယိင်ႈၶႅၼ်းၶတ်းၸႂ်ၼႆႉ မၼ်းၶႅၼ်းၵႂႃႇၽႂ်း ဢမ်ႇၸႂ်ႈၶႃႈၼႃႇ။ ႁဝ်းဢမ်ႇၶႅၼ်ႇ ႁဝ်းဢဝ်လွင်ႈၶႂ်ႈႁဵတ်းသေ ႁဵတ်းဝႃႈဝႆႉ။ မိူၼ်ၸိူင်ႉဝႃႈ ႁဝ်းၶႂ်ႈႁဵတ်းယဝ်ႉသေလႄႈ ၸင်ႇၶႂ်ႈႁဵတ်းၵၢၼ်ၼႆႉ ဢမ်ႇလႆႈၶႃႈၼႃႇ။ ႁဝ်းလႆႈလႆႈႁဵတ်းၸွမ်းၵူႈဝၼ်း ၸွမ်းၼင်ႇဢၼ်ႁဝ်းဝၢင်းၽႅၼ်ဝႆႉၼၼ်ႉ။ မိူၼ်ၸိူင်ႉ ရူဝ်ႇၼႄႇတူဝ်ႇၼႆႉၼႃႇ ရူဝ်ႇၼႄႇတူဝ်ႇၼႆႉၼေႃႈ ၵူၼ်းပိၼ်ႈမၢၵ်ႇၼင် ၸိုဝ်ႈသဵင်ယႂ်ႇၼၼ်ႉ မၼ်းဝႃႈဝႆႉၸိူင်ႉႁိုဝ် ၼႂ်းၶေႃႈၵႂၢမ်းမၼ်းလၢတ်ႈဝႆႉဝႃႈ ၵၢၼ်ၼၼ်ႉၶႃႈၼႃႇ ၵၢၼ်ဢၼ်ႁဝ်းႁဵတ်းၵူႈဝၼ်းၼၼ်ႉၼႆႉ ပိၵ်ႉသမ်ႉဝႃႈ ႁဝ်းဢမ်ႇၶႂ်ႈႁဵတ်းၵေႃႈ ႁဝ်းတိုၼ်းတေလႆႈႁဵတ်းၼႆၶႃႈၼႃႇ။ ယွၼ်ႉပိူဝ်ႈဝႃႈ မၼ်းပဵၼ်ပၵ်းပိူင် ဢၼ်ၼႆႉၶႃႈၼႃႇ။ ၵၢၼ်ၼႆႉၼႆႉ ႁဝ်းဝႆႉႁႂ်ႈႁဝ်းၶႂ်ႈႁဵတ်းသေလႄႈ ၸင်ႇၵွႆႈႁဵတ်းၼႃႇ မၼ်းမီးဢေႇဢႃႇ ယဝ်ႉၵေႃႈ မၼ်းယၢပ်ႇၼႃႇ တွၼ်ႈတႃႇတေမီးၼႆႉ။ ယွၼ်ႉပိူဝ်ႈၼၼ်လႄႈ ၵၢၼ်ၵူႈဢၼ်ၼၼ်ႉ ႁဝ်းတေပႂ်ႉႁႂ်ႈၶဝ်ႁဵတ်းလႄႈ ၸင်ႇႁဵတ်းၼၼ်ႉလႆႈ ႁဝ်းတေလႆႈႁဵတ်းဢွၼ်တၢင်း ႁဝ်းတိုၼ်းတေလႆႈႁဵတ်းၵႂႃႇၶႃႈၼႃႇ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈၼႆႉၼႆႉ ႁဝ်းၶႃႈတေပႂ်ႉမိူဝ်ႈပႂ်ႉယၢမ်းပႂ်ႉဝၼ်းမၼ်းလႆႈ ႁဝ်းၶႃႈႁဵတ်းၵၢၼ်ၼႆႉ မိူၼ်ၸိူင်ႉၼင်ႇပိူင်တႅၵ်ႈမၼ်းၼႆႉ ၶႃႈၶႂ်ႈပဵၼ် မိူဝ်ႈပၢၼ်ယၢမ်းၽွင်းမိူဝ်ႈလဵဝ်ၼႆႉ ပိူၼ်ႈတေမီးၵၢၼ်ၵေႃႈလၢႆမဵဝ်းၶႃႈၼေႃႈ။ ပဵၼ်ယူႇထုပ်ႉပိူဝ်ႇၼႆႉ ၸိူင်ႉၼႆၶႃႈၼႃႇ၊ ၵူၼ်းႁဵတ်းဝီႇတီႇဢူဝ်ႇၼႆႉ ၵူၼ်းတႅမ်ႈလိၵ်ႈလူင်းၼႆႉ ၵူၼ်းတႅမ်ႈၶၢဝ်ႇၼႆႉ ၸိူင်ႉၼႆၼႃႇ လၢႆလွင်ႈလၢႆမဵဝ်းၼႆႉ ႁဝ်းၵေႃႈဝၢင်းၽႅၼ်ယဝ်ႉ ဝႃႈတေႁဵတ်းမိူဝ်ႈၼၼ်ႉမိူဝ်ႈၼႆႉ ၵူၺ်းၵႃႈဝႃႈ ႁဝ်းဢမ်ႇလႆႈႁဵတ်းၸွမ်းၵမ်းလဵဝ်။ ယွၼ်ႉပိူဝ်ႈသင်ၼႆ ပႂ်ႉႁႂ်ႈၽွမ်ႉၵွၼ်ႇလႄႈ ထႅင်ႈဢိတ်းၵွၼ်ႇလႄႈၼႆ။ ထႅင်ႈဢိတ်း ဢၼ်ဝႃႈၼၼ်ႉ ၼၼ်ႉပဵၼ်မိူဝ်ႈလႂ် ၼၼ်ႉၼႃႇၼေႃႈ။ မိူဝ်ႈလႂ်သမ်ႉတေၽွမ်ႉ ပေႃးပႂ်ႉႁႂ်ႈၽွမ်ႉၼႃႇ မိူဝ်ႈလႂ်သမ်ႉတေၽွမ်ႉ။ ဢထိၵၼႆႉ ႁဝ်းလူဝ်ႇမီးၶေႃႈထၢမ်ၼမ်ၼမ်ၶႃႈဝႃႈ။ ၵမ်းၼမ်ၼမ်ၼႆႉ ႁဝ်းလူဝ်ႇမီးၶေႃႈထၢမ်ပၼ်ၶႃႈၼႃႇဝႃႈ ယွၼ်ႉသင်လႄႈ ႁဝ်းဢမ်ႇႁဵတ်းၶႃႈၼႃႇ။ မိူဝ်ႈလဵဝ်ၼႆႉ မၼ်းတိုၵ်ႉႁဵတ်းဢီႈသင်ယူႇၼၼ်ႉၼႃႇၼေႃႈ။ ပေႃးဢမ်ႇႁဵတ်းမိူဝ်ႈၼႆႉၶႃႈၼႃႇ ပေႃးဢမ်ႇႁဵတ်းမိူဝ်ႈၼႆႉ ႁဝ်းၶႃႈသမ်ႉတေပႂ်ႉႁဵတ်းမိူဝ်ႈလႂ်။ ႁဝ်းတေပႂ်ႉမိူဝ်ႈၽုၵ်ႈ ဢၼ်ဝႃႈၼႆႉ မိူဝ်ႈၽုၵ်ႈၼႆႉ မၼ်းမီးၼမ်ၼႃႇၼႃႇ။ မိူဝ်ႈၽုၵ်ႈ ဢၼ်ဝႃႈၼႆႉ မၼ်းမီးၼမ်ၼႃႇ။ ယွၼ်ႉပိူဝ်ႈၼၼ်လႄႈ ပေႃးႁဝ်းၶႃႈမီးၶၢဝ်းယၢမ်းဝၼ်းမိူဝ်ႈၼႆႉၵေႃႈ ႁဵတ်းဝၼ်းမိူဝ်ႈၼႆႉၵမ်းလဵဝ်ၶႃႈၼႃႇ။ ၵမ်ႈၽွင်ႈလႄႈဝႃႈ မိူဝ်ႈႁဝ်းႁဵတ်းၵေႃႈ ႁဝ်းၵေႃႈႁဵတ်းမႃး ၵူၺ်းဢမ်ႇဢွင်ႇမၢၼ်။ ႁဝ်းႁဵတ်းဢဝ်ၵမ်းလဵဝ်ၵူၺ်း မၼ်းဢွင်ႇမၢၼ်ၶႃႈၼေႃႈ မၼ်းဢွင်ႇမၢၼ်ၵူၺ်း။ မၢင်ပွၵ်ႈၼႆႉ ႁဝ်းၶႂ်ႈႁဵတ်းၶလိပ်ႉဝီႇတီႇဢူဝ်ႇလူင်းၼႆၼႆႉ ၵမ်ႈၽွင်ႈၵေႃႈလႆႈမီးၶႃႈၼႃႇ ႁဵတ်းၸၢမ်းတူၺ်းဢိတ်းၼိုင်ႈ ႁႂ်ႈၵေႃႈ ပေႃးၵႂႃႇ မိူဝ်ႈတၢင်းၶႃႈၵေႃႈယၢမ်ႈႁဵတ်းယူႇ ဝႃႈႁဝ်းၶႂ်ႈႁဵတ်းလူင်းယဝ်ႉသေ ဢဝ်ၶိုၼ်းပေႃးၵႂႃႇ။ ဢမ်ႇၸႂ်ႈဝႃႈၶႃႈယွၼ်ႉဝႃႈ ဢမ်ႇမီးၵူၼ်းတူၺ်းလႄႈသေ ဢမ်ႇႁဵတ်းတႄႉ ဢမ်ႇၸႂ်ႈ။ ယွၼ်ႉပိူဝ်ႈဝႃႈ ဢမ်ႇမီးၶၢဝ်းယၢမ်းမၼ်းၼၼ်ႉၶႃႈၼေႃႈ။ ႁဵတ်းၵၢၼ်လၢႆလွင်ႈလၢႆမဵဝ်းၸွမ်းၵၼ်ၼႆသေ လႆႈၵိုတ်းၵႂႃႇၵေႃႈ မၼ်းၵေႃႈမီး။ ၵူၺ်းၵႃႈ ၵမ်ႈၼမ်ၼမ်လႄႈ ႁဝ်းၵေႃႈ တေလႆႈဝႃႈ ႁဵတ်းၵႂႃႇၸွမ်းဝႃႇသၼႃႇသေ လႆႈႁဵတ်းၵႂႃႇၼႃႇ ႁဵတ်းၵႂႃႇၸိူင်ႉၼႆၵူၺ်း။ ယဝ်ႉၵေႃႈ ႁဝ်းဝႃႈမၼ်းပဵၼ်လွင်ႈသူင်ၵဵၵ်ႈ လွင်ႈဝႃႇသၼႃႇထႅင်ႈဢၼ်ၼိုင်ႈလႄႈ ႁဵတ်းၵႂႃႇၵူၺ်း။ တေဝႃႈမီးၵူၼ်းတူၺ်းလႄႈ မီးၵူၼ်းတူၺ်းၼၼ်ႉလႄႈ ႁဝ်းၶႃႈတေဝႆႉပိူင်ယႂ်ႇၼၼ်ႉၶႃႈၼႃႇ။ ပိူင်လူင်ၼႆႉ ႁဝ်းၶႃႈလႆႈႁဵတ်းၵႂႃႇယဝ်ႉ တေသွၼ်လွင်ႈၼႆႉၵူၺ်း တေဝူၼ်ႉလွင်ႈၼႆႉၵူၺ်းၶႃႈၼႃႇ။ ယွၼ်ႉပိူဝ်ႈၼၼ်လႄႈ ႁဝ်းၶႃႈတေဝူၼ်ႉဝႃႈ ပိူၼ်ႈဢမ်ႇတူၺ်းႁဝ်း ပိူၼ်ႈသူၼ်ၸႂ်ႁဝ်းလေႃႇ ႁဝ်းႁဵတ်းဢမ်ႇလႆႈလေႃႇၼႆတႄႉ မၼ်းၵေႃႈတေပဵၼ်မႃးလႆႈသေပွၵ်ႈၼၼ်ႉၶႃႈၼႃႇၼေႃႈ။ မၼ်းၵေႃႈတေမီးၵူၼ်း ႁဝ်းဝႃႈ ၽူႈမီးပိင်ႇၺႃႇတၢင်းႁူႉၶဝ်လၢႆလၢႆၵေႃႉၼေႃႈ မၼ်းၵေႃႈယၢမ်ႈလၢတ်ႈဝႃႈ မိူဝ်ႈႁဝ်းပႆႇၶိုၼ်ႈယႂ်ႇၼၼ်ႉၼႃႇ မိူဝ်ႈႁဝ်းတိုၵ်ႉတူၵ်းတႅမ်ႇယူႇၼၼ်ႉ မိူဝ်ႈႁဝ်းတိုၵ်ႉပဵၼ်ၵူၼ်းထမ်ႇမတႃႇယူဝ်းယူဝ်းယူႇၼၼ်ႉ မီးပၢႆးႁူႉပၢႆးႁၼ်သင်ၼၼ်ႉ ပဵၼ်သမ်ႉဝႃႈႁဝ်းမီးသေၵေႃႈယဝ်ႉၶႃႈၼႃႇ။ ပေႃးႁဝ်းပႆႇၸူဝ်း ႁဝ်းဝႃႈ ဢဝ်မႃးၼႄပိူၼ်ႈလႆႈဝႃႈႁဝ်းမီး ဢဝ်မႃးၼႄပိူၼ်ႈလႆႈဝႃႈႁဝ်းဢွင်ႇပွႆႉ ဢဝ်ပွႆႉမႃးၼႄၼၼ်ႉၼႃႇၼေႃႈ ဢဝ်ငိုၼ်းၶမ်းမႃးၼႄပိူၼ်ႈ သင်ဝႃႈႁဝ်းမၢၵ်ႈမီးဢႃႉ ပေႃးပႆႇသိုဝ်ႉၵႃးလမ်းယႂ်ႇယႂ်ႇသေ ၶီႇၸူဝ်းၼႄပိူၼ်ႈၼႆႉ ပိူၼ်ႈၵေႃႈပႆႇယုမ်ႇယမ်ႁဝ်းၼၼ်ႉၶႃႈၼႃႇၼေႃႈ။ ပေႃးပႆႇမီးၸိူဝ်းၼႆႉသေလႄႈၼႆႉ ပေႃးႁဝ်းတေၵုမ်ႇဝႃႈ ပႂ်ႉဝၼ်းႁႂ်ႈပိူၼ်ႈယုမ်ႇယမ်ၵဝ်ၵႂႃႇၼၼ်ႉတႄႉ မၼ်းဢမ်ႇမီးၶႃႈၼႃႇ။ ယွၼ်ႉပိူဝ်ႈဝႃႈ ႁဝ်းၶႃႈၼႆႉ ပေႃးပႆႇမီးသင်ၼၼ်ႉၶႃႈၼႃႇၼေႃႈ ႁဝ်းၶႃႈတေလၢတ်ႈၸိူင်ႉႁိုဝ်ၵေႃႈယဝ်ႉ ပိူၼ်ႈတိုၼ်းဢမ်ႇယုမ်ႇႁဝ်းၶႃႈၼႃႇ။ ႁဝ်းလၢတ်ႈၶေႃႈပေႃးႁႅင်းၵေႃႈ တိုၼ်းဢမ်ႇယုမ်ႇၼၼ်ႉၶႃႈ ၶႃႈလၢတ်ႈၸိူင်ႉႁိုဝ်ၵေႃႈ။ ၵူၺ်းၵႃႈဝႃႈ သင်ၸိူဝ်ႉဝႃႈႁဝ်းႁဵတ်းၵႂႃႇၵူႈဝၼ်း ဝၼ်းၼိုင်ႈမၼ်းပဵၼ်မႃးၼႆၵေႃႈ ႁဝ်းၶႃႈလၢတ်ႈၸိူင်ႉႁိုဝ်ၵေႃႈ ပိူၼ်ႈတိုၼ်းတေယုမ်ႇယဝ်ႉၶႃႈၼႃႇ။ ႁဝ်းၶႃႈမႃးၸဵၼ်းၸႃးတူၺ်းၶႃႈၼေႃႈ။ ႁဝ်းၶႃႈတတ်းဝီႇတီႇဢူဝ်ႇၼႆႉၼႆႉ တတ်းတႄႉတတ်းဝႃႈၶႃႈၼႃႇ။ ဢဝ်ၸူဝ်ႈမူင်းမၼ်း ဢၢၼ်ႇၸူဝ်ႈမူင်းမၼ်းမႃး ပေႃးဢၢၼ်ႇဝၼ်းမၼ်းၶႃႈၼႃႇ တႃႇတေယဝ်ႉၼႆ။ ပေႃးဝႃႈတူၺ်းၼႆ ၵူၼ်းတူၺ်းတႄႉတႄႉ မၼ်းၵေႃႈတေဢမ်ႇပေႃးမီးၶႃႈၼႃႇ။ ယွၼ်ႉပိူဝ်ႈသင်လႄႈ သိုပ်ႇႁဵတ်းၵႂႃႇ မၼ်းၵေႃႈယွၼ်ႉဝႃႇသၼႃႇၵူၺ်း။ ၵူၺ်းႁဝ်းမႃးတႅၵ်ႈၼိူင်းၵၼ်တူၺ်းၼႆ ပေႃးပဵၼ်တႃႇရႃႇၶဝ်ႁႃႉ ႁဝ်းဝႃႈၵူၼ်းၸိုဝ်ႈသဵင်ယႂ်ႇၶဝ် ႁဝ်းဝႃႈၼင်ႈၵိၼ် လုၵ်ႈၸိၼ်ႉႁႃႉ ၵူၺ်ႇတဵဝ် ၶဝ်ႈသွႆႈ ၸွမ်းၽၢၵ်ႇတၢင်းၵေႃႈ ၵူၼ်းတူၺ်းမၼ်း 2-3 မိုၼ်ႇၶႃႈၼႃႇ။ ဢၼ်ၼၼ်ႉ ဢမ်ႇၸႂ်ႈဝႃႈ ႁဝ်းၶီႈၵႄႈၶဝ် ႁဝ်းဝႃႈ ႁဝ်းတႅၵ်ႈၼိူင်းၵႃႈ။ ပွင်ႇဝႃႈ မိူဝ်ႈတႄႇတႄႇမၼ်းၵေႃႈ ၶဝ်ၵေႃႈ မိူၼ်ၸိူင်ႉႁဝ်းၵူၺ်း ၵေႃႈဢမ်ႇမီးၵူၼ်းတူၺ်းသင်ၼႃႇ။ ၵူၺ်းၵႃႈဝႃႈ ပေႃးႁိုင်မႃး ၸိုဝ်ႈသဵင်ယႂ်ႇမႃးၼႆ ပေႃးဢွင်ႇမၢင်မႃးၼႆ ႁဝ်းၶႂ်ႈဝႃႈၼႆ မၼ်း ႁဝ်းႁဵတ်းၸိူင်ႉႁိုဝ်ၵေႃႈ မၼ်းၵေႃႈတိုၼ်းမီးၵူၼ်းတူၺ်းယူႇၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၵေႃႈ ၶႂ်ႈဝႃႈ ႁဝ်းတေပႂ်ႉမိူဝ်ႈပႂ်ႉယၢမ်းမၼ်း မၼ်းဢမ်ႇလႆႈၶႃႈၼေႃႈ။ ၵၢၼ်မၢင်မဵဝ်းမၢင်လွင်ႈၼႆႉ ႁဝ်းၵေႃႈ ဢႃႇယုယႂ်ႇမႃးၵူႈဝၼ်းၼၼ်ႉၶႃႈၼေႃႈ။ ႁဝ်းၵေႃႈ ဢမ်ႇလႆႈဝႃႈ ၵေႃႉလဵၵ်ႉမႃးၵူႈဝၼ်းၶႃႈၼႃႇ။ ၼႃႈၵၢၼ်ဢၼ်ႁဝ်းၶႃႈႁဵတ်းယူႇယၢမ်းလဵဝ်ၼၼ်ႉ ပဵၼ်ဢီႈသင်ၵေႃႈ သိုပ်ႇႁဵတ်းၵႂႃႇၼၼ်ႉၶႃႈၼေႃႈ။ ၵူၼ်းၸိူဝ်းဢၼ်သိုပ်ႇၶိုၼ်ႈႁဵၼ်းဝႆႉၵေႃႈ ႁႂ်ႈၶတ်းၸႂ်ၵႂႃႇၼၼ်ႉၶႃႈၼေႃႈ။ ၵူၼ်းဢၼ်ၶၢႆဢွၼ်ႇလၢႆးဝႆႉၸိူဝ်းၼၼ်ႉၵေႃႈ ၶတ်းၸႂ်ၵႂႃႇ။ ၵူၼ်းၸိူဝ်းႁဵတ်းၵၢၼ်ယူႇၵေႃႈ ႁဝ်းဝႃႈ ၶတ်းၸႂ်ႁဵတ်းၵႂႃႇၼၼ်ႉၶႃႈၼႃႇၼေႃႈ။ ၵၢၼ်သင်ၵေႃႈလီၼႆ ပေႃးႁဝ်းၶႃႈႁဵတ်းတႄႉတႄႉ ပေႃးႁဝ်းၶႃႈၶတ်းၸႂ်သႂ်ႇယင်းတႄႉတႄႉၼႆ မၼ်းၵေႃႈတိုၼ်းပဵၼ်မႃးၶႃႈၼေႃႈ။ မၼ်းၵေႃႈတိုၼ်းပဵၼ်မႃးၼႆ ပေႃးႁဝ်းၶႃႈတေယိူင်ႈပိူၼ်ႈမဵဝ်းလဵဝ်ဝႆႉ ယိူင်ႈဢဝ်ပိူၵ်ႇၼွၵ်ႈမၼ်းၶႃႈၼႃႇ။ เปลือกนอก ၼႆ ၵႂၢမ်းထႆးၶဝ်တေဝႃႈ ႁဝ်းတေတူၺ်းႁၼ်ဢဝ်ၼွၵ်ႈမၼ်းၼႆ ယိူင်ႈၵႂႃႇဢၼ်ၼွၵ်ႈၼၼ်ႉ မၼ်းဢမ်ႇလႆႈၶႃႈၼေႃႈ။ ႁဝ်းတေလႆႈယိူင်ႈပႃး ၵႅၼ်ႇမၼ်း ၵႅၼ်ႇတီႈဢၼ်ၶဝ်ႁဵတ်းၵႂႃႇၼၼ်ႉ ၶႅတ်ႉလပ်ႉတီႈဢၼ်ၶဝ်ႁဵတ်းၵႂႃႇၼၼ်ႉ ထႅၵ်ႉၼိၵ်ႉၼၼ်ႉၼႆႉ ႁဝ်းၵေႃႈလူဝ်ႇမီးၸွမ်းၼၼ်ႉၶႃႈၼႃႇၼေႃႈ။ ဝႃႈ ပေႃးပိူၼ်ႈႁဵၼ်းၼႆၵေႃႈ ႁဝ်းၵေႃႈႁဵၼ်းႁႂ်ႈမၼ်းလႆႈတႄႉ။ ယွၼ်ႉပိူဝ်ႈဝႃႈ ႁဝ်းလႆႈယိူင်ႈၶဝ်ဝႃႈ ၶဝ်သမၵ်ႉလႄႈ ႁဝ်းၵေႃႈၶဝ်ႈတၢင်ႇၶဝ်ႈၸွမ်းၶဝ်လႄႈ ဢမ်ႇလႆႈၶႃႈၼႃႇၼေႃႈ။ ၶဝ်ႁဵတ်းၵၢၼ်ပၢႆးမၢၵ်ႈမီး ႁဝ်းၵေႃႈယိူင်ႈၶဝ်တူၺ်းဢိတ်း ပေႃးပိူၼ်ႈသိုဝ်ႉႁဝ်း ၶဝ်ထွႆၵႂႃႇပႅတ်ႈၵႂႃႇၼႆ မိူဝ်ႈလႂ်ႁဝ်းဢမ်ႇလႆႈမီးလႃႇ ဢမ်ႇၸႂ်ႈၶႃႈ။ မိူဝ်ႈလႂ်ႁဝ်းဢမ်ႇလႆႈမီး မိူဝ်ႈလႂ်ႁဝ်းဢမ်ႇလႆႈမၢၵ်ႈမီးလီပဵၼ်ၼႆ ႁဝ်းယိူင်ႈဢဝ်လၢႆလၢႆတူၺ်း မၼ်းယိူင်ႈတႄႉ။ ပေႃးယိူင်ႈၼႆ ယူႇလဵင်ႉမူတ်းမူတ်းၶႃႈၼေႃႈ ယိူင်ႈမူတ်းမူတ်း ႁႂ်ႈပေႃးဢွင်ႇၵေႃႈ ဢွင်ႇပွႆႉမူတ်းမူတ်း။ ႁဝ်းႁဵၼ်းၽႃႇသႃႇလၢႆၽႃႇသႃႇ မၼ်းၽိတ်းၶႃႈၼေႃႈ။ ၵူၺ်းၵႃႈဝႃႈ လူဝ်ႇႁဵၼ်းႁႂ်ႈမၼ်းမေႃၵႂႃႇတႄႉတႄႉ လႆႈၵႂႃႇတႄႉတႄႉ သုတ်းၵႂႃႇတႄႉတႄႉၼၼ်ႉၶႃႈၼေႃႈ။ ႁဝ်းယိူင်ႈဢဝ် ႁဝ်းတူၺ်းဢဝ်ၽိဝ်မၼ်းၼႆ ႁဝ်းဢဝ်မၢၵ်ႇတႃ ႁဝ်းဝႃႈ ငိုၼ်းမၢၵ်ႇတႃၶမ်းႁဝ်းၼၼ်ႉ ဢဝ်ဝႆႉသေၵွၼ်ႇၼၼ်ႉၶႃႈၼေႃႈ။ ႁဝ်းၵေႃႈမႃးႁဵၼ်းႁူႉတူၺ်းဝႃႈ ၶဝ်ႁဵတ်းၸိူင်ႉႁိုဝ်သေလႆႈငိုၼ်းမႃးၼၼ်ႉၶႃႈၼႃႇၼေႃႈ။ ဝႃႈတႄႉတႄႉမၼ်း ၵူႈၵုမ်ႇပၼီႇၶႃႈၼႃႇ ၵူႈၵုမ်ႇပၼီႇ ၵူႈပေႃႇရိသတ်းၼႆႉ မၼ်းၵေႃႈမီးလွၵ်းလၢႆးႁႃငိုၼ်းႁင်းၽႂ်ႁင်းမၼ်းၶႃႈၼေႃႈ။ လွၵ်းလၢႆးႁႃငိုၼ်းႁင်းၽႂ်ႁင်းမၼ်း ယူႇတီႈဝႃႈ ၸဝ်ႈၵဝ်ႇၼၼ်ႉ မီးၼမ်ႉၵတ်ႉပဵင်းပေႃးယဝ်ႉႁႃႉ ၼၼ်ႉၶႃႈၼႃႇ။ ယဝ်ႉၵေႃႈ မၼ်းၵေႃႈမီးၸဝ်ႈၶွင်ၵုမ်ႇပၼီႇလၢႆလၢႆၵုမ်ႇပၼီႇၶႃႈၼေႃႈ။ ၶဝ်ၵေႃႈဝႃႈ ပေႃးႁဝ်းၶႃႈမီးပၢႆးဝူၼ်ႉတၢၼ်ႇ 100 ဝၢတ်ႇၵေႃႈ ႁဝ်းၵေႃႈတေလႆႈ 100 ဝၢတ်ႇၵူၺ်း။ ပေႃးႁဝ်းမီးပၢႆးႁူႉပၢႆးႁၼ်မွၵ်ႈ 1000 ၵေႃႈ တေလႆႈ 1000 ၼၼ်ႉၼႃႇ။ ပၢႆးႁူႉပၢႆးႁၼ်ႁဝ်းၼၼ်ႉ မွၵ်ႈ 10000 ၵေႃႈ တိုၼ်းတေလႆႈယိပ်းငိုၼ်း 10000 ၵူၺ်း။ ပေႃးမွၵ်ႈသႅၼ် ယိပ်းငိုၼ်းသႅၼ်၊ ပေႃးမွၵ်ႈလၢၼ်ႉၵေႃႈ ယိပ်းငိုၼ်းလၢၼ်ႉၼၼ်ႉၶႃႈၼႃႇ။ ပေႃးပၢႆးဝူၼ်ႉႁဝ်း ပဵၼ်မိုၼ်ႇလၢၼ်ႉပၼ်းလၢၼ်ႉၵေႃႈ ႁဝ်းၵေႃႈတေလႆႈယိပ်းငိုၼ်းမွၵ်ႈၵႃႈၼၼ်ႉၶႃႈၼေႃႈ။ ၶဝ်ၵေႃႈလၢတ်ႈဝႆႉထႅင်ႈမဵဝ်းၼိုင်ႈဝႃႈ တႃႇတေလႆႈယိပ်းငိုၼ်းမွၵ်ႈၵႃႈၼၼ်ႉၼႆႉ မၼ်းတွင်ႈပဵၼ်ၵူၼ်းၶႅၼ်ႇတႄႉတႄႉၶႃႈၼႃႇ။ ပေႃးထၢၼ်ႇဝႃႈ ၵူၼ်းဢမ်ႇၶႅၼ်ႇလႄႈ ယိပ်းငိုၼ်းမွၵ်ႈၵႃႈၼၼ်ႉၼိုင်ႈၼႆၼႆႉ ၵူၼ်းတီႈႁဝ်းဝႃႈ ဢၼ်ႁဵတ်းၵၢၼ်ဢဝ်ၸိူင်ႉၼႆၵေႃႈ မၼ်းၵေႃႈလႆႈယိပ်းငိုၼ်းလၢၼ်ႉ ငိုၼ်း 100 လၢၼ်ႉၵၼ်မူတ်းမူတ်းၶႃႈၼေႃႈ။ မၼ်းၵေႃႈတွင်ႈၶတ်းၸႂ်သေပိူၼ်ႈ တွင်ႈၶႅၼ်ႇသေပိူၼ်ႈ မၼ်းတွင်ႈၶႅၼ်ႇတႄႉတႄႉၶႃႈၼႃႇ။ ဢမ်ႇၸႂ်ႈဝႃႈၶႅၼ်ႇလၢႆလၢႆၵေႃႈဢမ်ႇလႆႈၶႃႈၼႃႇ။ ၶႅၼ်ႇတႄႉတႄႉ ႁူႉတႄႉတႄႉ ၸင်ႇၵွႆႈလႆႈယိပ်းငိုၼ်းၸိူင်ႉၼၼ်လႆႈၼႆ။ ပွင်ႇဝႃႈ ႁဝ်းၶႃႈလႆႈႁဵတ်းသင်ၵေႃႈ ယိူင်ႈပိူၼ်ႈလၢႆလၢႆၵေႃႈဢမ်ႇလႆႈၶႃႈၼေႃႈ။ ယိူင်ႈပိူၼ်ႈလၢႆလၢႆသေလႄႈ ဢမ်ႇလႆႈၶႃႈၼေႃႈ။ ၶႃႈၵေႃႈမႃးဝူၼ်ႉတူၺ်းမၢင်ပွၵ်ႈဝႃႈ ႁဝ်းၵေႃႈႁၼ်ပိူၼ်ႈႁဵတ်းသေလႄႈ ႁဝ်းၵေႃႈႁဵတ်းၼႆႉ မၼ်း ၶႃႈၵေႃႈယၢမ်ႈႁဵတ်းမႃး မၢင်ပွၵ်ႈႁဝ်းၵေႃႈၵႂႃႇႁၼ်ပိူၼ်ႈၼႆႉ ႁဝ်းၵေႃႈၸၢမ်းတူၺ်းၸိုင်ပိူၼ်ႈ ပေႃးၶႂ်ႈယၢပ်ႇယၢပ်ႇမႃးၵေႃႈ ႁဝ်းၵေႃႈပေႃးၵႂႃႇၼႆ ၶႃႈၵေႃႈယၢမ်ႈႁဵတ်းမႃးမိူၼ်တင်းၶႃႈၼေႃႈ။ ၵူၺ်းၵႃႈဝႃႈ ပေႃးလွင်ႈၸိူဝ်းၼႆႉ ၶႃႈမႃးဝူၼ်ႉတူၺ်းၶိုၼ်း မၼ်းပဵၼ်ၶႃႈၼေႃႈ။ ႁဝ်းၵေႃႈဢႃႇယုယႂ်ႇမႃးၵူႈဝၼ်းသေ ယဝ်ႉၵေႃႈ ၵူၼ်းဢၼ်ပႂ်ႉႁဝ်း တၢင်းႁိူၼ်းတၢင်းယေးၼၼ်ႉၶႃႈၼေႃႈ ပေႃႈမႄႈပီႈၼွင်ႉႁဝ်းၸိူဝ်းၼႆႉၶႃႈၼႃႇ ၶဝ်ၵေႃႈထဝ်ႈမႃး ႁဝ်းၸိူဝ်းၼႆႉၵေႃႈထဝ်ႈမႃးမိူၼ်ၵၼ် ၵူၺ်းၵႃႈဝႃႈ ႁဝ်းပႆႇတွပ်ႇတႅၼ်းၶဝ်ၶိုၼ်းလႆႈ ပႆႇလဵင်ႉၶဝ်ၶိုၼ်းလႆႈၼႆ မၼ်းၵေႃႈလီဝူၼ်ႉပႃးၼၼ်ႉၶႃႈၼေႃႈ။ ႁဝ်းၶႃႈတေဢမ်ႇယွမ်းမႃႇၼႁဝ်း ႁဝ်းၶႃႈတေဢမ်ႇယွမ်းယွၼ်ႇမႃႇၼႁဝ်းၼၼ်ႉၼႃႇၼေႃႈ။ ပေႃးႁဝ်းဢမ်ႇယွမ်းယွၼ်ႇမႃႇၼႁဝ်းသေဢိတ်းၼႆၼႆ မၢင်ပွၵ်ႈမၢင်လႂ်ၼႆႉ ၼႃႈၵၢၼ်ဢၼ်ႁဝ်းတေထူပ်းၼၼ်ႉၼႆႉ မၼ်း ပေႃးပိူၼ်ႈဝႃႈႁင်းႁဝ်းဢိၼ်း ႁဝ်းၵေႃႈဢမ်ႇၶႂ်ႈယွမ်းမႃႇၼႁဝ်းၶႃႈၼႃႇ။ ပိူၼ်ႈလႃႇႁဝ်းဢိၼ်း ႁဝ်းၵေႃႈဢမ်ႇၶႂ်ႈယွမ်းပိူၼ်ႈ၊ ပိူၼ်ႈဝႃႈႁဝ်းဢိၼ်း ဢမ်ႇၶႂ်ႈယွမ်းပိူၼ်ႈ။ ယွၼ်ႉႁဝ်းဝႃႈ လွင်ႈၸိူဝ်းၼႆႉသေလႄႈ ႁဝ်းဢမ်ႇမၢၵ်ႈမီးၼႆၵေႃႈ မၼ်းၵေႃႈ ႁဝ်းဢမ်ႇၶိုၼ်ႈယႂ်ႇၼႆၵေႃႈ မၼ်းၵေႃႈတေဝႃႈပဵၼ်လႆႈၶႃႈၼႃႇ။ ယွၼ်ႉပိူဝ်ႈသင်လႄႈဝႃႈၸိူင်ႉၼႆၼႆ မိူၼ်ၸိူင်ႉၼင်ႇႁဝ်းဝႃႈ ႁဝ်းၶၢႆၶူဝ်းၼိုင်ႈဢၼ်ၼႆလႄႈ ပေႃးပိူၼ်ႈသိုဝ်ႉမႃးၵေႃႈ မၢင်ပွၵ်ႈမၢင်လႂ်ၼႆႉ ႁဝ်းၵေႃႈဢမ်ႇလႃႇပိူၼ်ႈၼႆ ဢဝ်ၶၢဝ်းယၢမ်းၼမ်ၼႃႇ တေဝႃႈၸိူင်ႉၼႆ။ ယဝ်ႉၵေႃႈ မၢင်ပွၵ်ႈမၢင်လႂ်မႃးၼႆႉ ႁဝ်းထုၵ်ႇလီလႆႈတိုဝ်ႉတၢင်းသေလႄႈ ႁဝ်းၵေႃႈဢမ်ႇႁတ်းၶဝ်ႈၵႂႃႇ ႁဝ်းၵေႃႈဢမ်ႇႁတ်းၶဝ်ႈၵႂႃႇယွၼ်း ႁဝ်းၵေႃႈဢမ်ႇႁတ်းၶဝ်ႈၵႂႃႇၸၢမ်းတူၺ်း ၵမ်းႁဝ်းဢမ်ႇႁဵတ်းလႆႈယူဝ်ႉ လွင်ႈၵူဝ်ႁဝ်းၵေႃႈၶဝ်ႈပႃးၶႃႈၼႃႇ။ ဢထိၵၼႆႉ မႃႇၼႁဝ်းၼႃႇၼေႃႈ ႁဝ်းမီးမႃႇၼသုင်လႄႈ ၵမ်းမိူဝ်ႈၼႆႉ ထၢင်ႇလဵၵ်ႉႁဝ်းယူဝ်ႉ ၵမ်းသၢင်ႈၽႅပ်ႉႁဝ်းယူဝ်ႉ ၵမ်းမိူဝ်ႈၼႆႉ ဝၼ်းၼၼ်ႉဝၼ်းၼႆႉႁဝ်းယူဝ်ႉ ယွၼ်ႉမႃႇၼမီးဢွၼ်တၢင်းသေလႄႈ ႁဝ်းၵေႃႈ လွင်ႈၸႂ်ၵူဝ်ႁဝ်းၵေႃႈမီးမႃးၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ လွင်ႈပေႃးႁဝ်းၶႃႈမီးလွင်ႈၸိူင်ႉၼႆၼမ်ၼမ်ၼႆႉ မၼ်းၵေႃႈဢမ်ႇႁဵတ်း ဢမ်ႇႁတ်းႁဵတ်းၶႃႈ ၵႃႈၼႆႉၼႃႇ။ ယွၼ်ႉပိူဝ်ႈသင်ၼႆ ၶႃႈၵေႃႈပဵၼ်ၵူၼ်းတီႈဢၼ် မႃႇၼယႂ်ႇၶႃႈၼႃႇ မိူဝ်ႈဢွၼ်တၢင်းၼႆႉ မႃႇၼယႂ်ႇၼႃႇ။ ယဝ်ႉၵေႃႈ ႁဝ်းဝႃႈလွင်ႈၵူဝ်ၼၼ်ႉယႂ်ႇၶႃႈၼႃႇ။ မၼ်းၸိူင်ႉၼင်ႇယႂ်ႇမွၵ်ႈၵႃႈႁိုဝ်ၼႆ လွင်ႈၵူဝ်ဝႃႈ လွင်ႈဢၢႆဝႃႈ ၸိူင်ႉၼႆၼႆႉ မၼ်းမိူၼ်ၸိူင်ႉ တိုၼ်းၼမ် ပေႃးၵႂႃႇပွႆးၼႆ ၵူၼ်းၵိူဝ်းၼႆႉ တိုၼ်းဢမ်ႇၵူဝ်ၶႃႈၼႃႇ။ ပိူၼ်ႈႁွင်ႉၵိၼ်ၶဝ်ႈၵေႃႈ ပေႃးပဵၼ်ၵူၼ်းၼမ်ၸိူင်ႉၼႆ တိုၼ်းဢမ်ႇၵိၼ်ၼေႃႈၶႃႈၼႃႇ။ ပဵၼ်သမ်ႉဝႃႈ တွင်ႈမႃးမိူဝ်းၵိၼ်ႁိူၼ်းဢႃႈ တေပဵၼ်ၸိူင်ႉၼႆၶႃႈၼႃႇ။ ဢေႃႈ ဝၢႆးမႃးၵေႃႈ ပေႃးပဵၼ်ၸိူင်ႉၼႆၵႂႃႇတႄႉ ဢမ်ႇၸႂ်ႈယဝ်ႉၼၼ်ႉၶႃႈၼေႃႈ။ ႁဝ်းၵေႃႈ လိူမ်ႈ ႁဝ်းၵေႃႈတေႁဵၼ်းႁူႉ ယဝ်ႉၵေႃႈတေဢွၵ်ႇ ႁဝ်းဝႃႈတူင်ႇဝူင်း ၶဝ်ႈတူင်ႇဝူင်းမႃးတူၺ်းၼႆ မၼ်းၵေႃႈ ႁဵတ်းႁႂ်ႈ ဢဝ်ပႅတ်ႈလွင်ႈၸိူင်ႉၼႆလႆႈၼၼ်ႉၶႃႈၼႃႇၼေႃႈ။ ယွၼ်ႉပိူဝ်ႈၼၼ်လႄႈ ႁဝ်းၶႃႈ တေဢဝ်မႃႇၼသေလႄႈ လွင်ႈၵူဝ်ၼမ်ၼႃႇပၢၼ်ယၢမ်းလဵဝ်ၼၼ်ႉ မၼ်းဢမ်ႇလႆႈယဝ်ႉၶႃႈၼေႃႈ။ တႃႇႁဝ်းတေဢွင်ႇမၢၼ်ၼႂ်းၸၢတ်ႈပၢၼ်ႁဝ်းဢႃႈ တႃႇႁဝ်းတေၶိုၼ်ႈယႂ်ႇမႂ်ႇသုင်ၼၼ်ႉၼႆႉ ႁဝ်းတေလႆႈဢဝ်လွင်ႈႁတ်းႁၢၼ်သေလႄႈ ၼမ်ၼႃႇၵႂႃႇၼၼ်ႉၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းဢဝ်လွင်ႈႁတ်းႁၢၼ်ႁဝ်းၼၼ်ႉ ၼမ်ၼႃႇသေလႄႈ ပွႆႇဝၢင်းပႅတ်ႈလွင်ႈၵူဝ်လွင်ႈႁႄႁဝ်း လွင်ႈမႃႇၼႁဝ်းၸိူဝ်းၼၼ်ႉၼႆႉ ဢမ်ႇၸႂ်ႈဝႃႈမႃႇၼတေႃႇပိူၼ်ႈၶႃႈၼေႃႈ မႃႇၼတေႃႇတူဝ်ၵဝ်ႇႁဝ်းၼၼ်ႉၼႃႇ။ ၵူၼ်းႁဝ်းမၼ်းၵေႃႈတိုၼ်းမီးဝႃႈ ဢၼ်ၵူဝ်ပိူၼ်ႈဝႃႈ ၵူဝ်ပိူၼ်ႈသေႇ ၵူဝ်ပိူၼ်ႈၼႄး ဢၼ်ၼၼ်ႉပဵၼ်မႃႇၼတူဝ်ၵဝ်ႇႁဝ်းၼၼ်ႉၶႃႈၼေႃႈ။ ဢဝ်ၸိူဝ်းၼႆႉဢွၵ်ႇပႅတ်ႈသေလႄႈ ပိူၼ်ႈၶႂ်ႈဝႃႈႁိုဝ်ၵေႃႈဝႃႈၼၼ်ႉၶႃႈၼေႃႈ။ မၼ်းပဵၼ်လွင်ႈၶဝ်ၵူၺ်း ဢမ်ႇၸႂ်ႈၶႃႈ မၼ်းပဵၼ်လွင်ႈၶဝ်ၵူၺ်း။ ဢၼ်ႁဝ်းလူဝ်ႇဝူၼ်ႉသေလႄႈ ဢၼ်ႁဝ်းလူဝ်ႇသႂ်ႇၸႂ်ႁဝ်းၼၼ်ႉၼႆႉ ႁဝ်းတေႁဵတ်းႁိုဝ် မိူဝ်းလဵင်ႉပေႃႈမႄႈႁဝ်းၶိုၼ်း ႁဝ်းတေႁဵတ်းႁိုဝ်ဝူၼ်ႉ တႃႇတေႁႃငိုၼ်း မိူဝ်းလဵင်ႉပေႃႈမႄႈႁဝ်း ဢၼ်ၼႆႉပဵၼ်ႁဝ်းဝႃႈပိူင်လူင်မၼ်းၵႃႈ။ ၵူၼ်းႁဝ်းပေႃးမွၵ်ႈဢႃႇယု 25 30 ၸိူဝ်းၼႆႉ ၵမ်ႈၼမ်ၼမ်ၵေႃႈ ၶႂ်ႈမီးႁိူၼ်းမီးယေး ႁင်းၽႂ်မၼ်း ႁင်းမၼ်းၶႃႈၼေႃႈ။ ႁဝ်းတေၵုမ်ႇၵႂႃႇဝူၼ်ႉလွင်ႈပိူၼ်ႈၵူၺ်းၼႆ မၼ်းၵေႃႈတေဢမ်ႇလႆႈၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ဢၼ်ၶႃႈၶႂ်ႈမႃးၽၢၵ်ႇထိုင် ဢူၺ်းၵေႃႉဢူၺ်းသဵဝ်ႇၶဝ် ဝၼ်းမိူဝ်ႈၼႆႉၵေႃႈ တေမီးႁူဝ်ၶေႃႈဢၼ်ဝႃႈ ႁဝ်းဝႃႈယိူင်ႈပိူၼ်ႈၼႆၶႃႈၼေႃႈ။ တေဝႃႈယိူင်ႈပိူၼ်ႈ ႁဝ်းၶႃႈယိူင်ႈပိူၼ်ႈၼၼ်ႉ မၼ်းၵေႃႈလီၶႃႈၼေႃႈ။ ပေႃးႁဝ်းၶႃႈယိူင်ႈမူတ်းမူတ်း ၼႂ်းလွင်ႈဢၼ်လီၶႃႈၼႃႇ ယိူင်ႈမူတ်းမူတ်း ၼႂ်းလွင်ႈဢၼ်လီ။ ပေႃးလွင်ႈဢၼ်လီတႄႉၵေႃႈ ႁဝ်းဢမ်ႇထုၵ်ႇလီယိူင်ႈၵွၼ်ႇၼႃႇ။ လွင်ႈမဵဝ်းဢၼ်လီၶိုၼ်ႈယႂ်ႇ ၼၼ်ႉၵေႃႈ ႁဵတ်းႁႂ်ႈၸၢတ်ႈပၢၼ်ႁဝ်း ၶိုၼ်ႈယႂ်ႇမႂ်ႇသုင်ၼၼ်ႉ ဝႃႈၼေႃႈ ပေႃးဝႃႈႁဝ်းယူႇတီႈတႅမ်ႇသေလႄႈ ၶိုၼ်ႈၵႂႃႇတီႈသုင်ၼၼ်ႉၼႆႉ မဵဝ်းၸိူင်ႉႁိုဝ်ၵေႃႈ ပေႃးမၼ်းပဵၼ်ဢၼ်လီယူႇၼၼ်ႉၼႆႉ ႁဝ်းၶႃႈယိူင်ႈလႆႈ ႁဵတ်းလႆႈၼၼ်ႉၶႃႈၼႃႇၼေႃႈ တင်းမူတ်းယဝ်ႉ။ ၵူၺ်းၵႃႈဝႃႈ ႁဝ်းတေယိူင်ႈဢဝ် ၸူဝ်ႈၶၢဝ်းသေလႄႈ ပႅတ်ႈၵႂႃႇၵေႃႈဢမ်ႇလႆႈၶႃႈၼႃႇ။ မၼ်းၵေႃႈဢမ်ႇဢွင်ႇထိုင်တီႈ ႁဝ်းၶႃႈႁဵတ်းယိူင်ႈပိူၼ်ႈ ၵူၺ်းၵႃႈႁဝ်းဢမ်ႇမီးထႅၵ်ႉၼိၵ်ႉ ဢမ်ႇမီးသၵိလ်း ဢမ်ႇယွမ်းႁဵၼ်းႁူႉဢွၼ်တၢင်းသေလႄႈ ဢဝ်ၸိူင်ႉၼင်ႇၶႃႈလၢတ်ႈမႃးမိူဝ်ႈၵႆႈၼႃႇ ႁဝ်းႁဵတ်းပၢႆးမၢၵ်ႈမီးၵေႃႈ ဢဝ်လွင်ႈငိုၼ်းၼၼ်ႉ ပဵၼ်ယႂ်ႇသေလႄႈ ႁဝ်းဢမ်ႇယွမ်းႁဵၼ်းႁူႉဢွၼ်တၢင်းသေလႄႈ ၶဝ်ႈမႃးႁဵတ်းၼၼ်ႉၼႆႉ ဢမ်ႇဢွင်ႇလႆႈၶႃႈၼေႃႈ။ ႁဝ်းမၢၵ်ႇတႃငိုၼ်းႁဝ်းၼၼ်ႉသေလႄႈ တူၺ်း ဢမ်ႇႁၼ်လႆႈဝႃႈ သၵိလ်းပၢႆးဝူၼ်ႉႁဝ်းၼၼ်ႉ တေလႆႈၸႂ်ႉၸိူင်ႉႁိုဝ်။ ႁဝ်းၵုမ်ႇဝႃႈ ၶႂ်ႈလႆႈၵႃႈၼၼ်ႉၵႃႈၼႆႉ ႁဝ်းတေလႆႈဝၼ်းၼိုင်ႈ 10,000 ၼႆ ႁဝ်းတေလႆႈဝၼ်း 2-3 မိုၼ်ႇၼႆ ႁဝ်းၼႆႉယူႇၼႂ်းၵွၵ်းႁူဝ်ႁဝ်း ယူႇၼႂ်းသမွင်ႁဝ်းၼမ်ၼႃသေလႄႈ မၼ်းၵေႃႈတေဢမ်ႇႁၼ်တၢင်းဢွၵ်ႇမၼ်းၶႃႈၼေႃႈ။ ဢၼ်ၶႃႈၶႂ်ႈလၢတ်ႈၵေႃႈ ႁဝ်းဝႃႈ ႁဝ်းၶႃႈလူဝ်ႇယိူင်ႈႁႂ်ႈမီးၽွၼ်းလီၶႃႈၼေႃႈ လူဝ်ႇမေႃယိူင်ႈၼၼ်ႉၶႃႈၼႃႇၼေႃႈ။ ဢၼ်ၶႂ်ႈလၢတ်ႈၵေႃႈ မိူဝ်ႈၼႆႉ တွၼ်ႈတႃႇႁဝ်းတေဢွင်ႇမၢၼ်လႆႈၼႂ်းၸၢတ်ႈပၢၼ်ႁဝ်းၼၼ်ႉ ႁဝ်းၶႃႈလူဝ်ႇမေႃယိူင်ႈသေလႄႈ ဢဝ်လွင်ႈႁတ်းတႃႉၶဵင်ႇတႃႉၼၼ်ႉ ၼမ်းၼႃႈႁဝ်းၶႃႈၼေႃႈ။ ဢဝ်လွင်ႈၵူဝ်ႁႄၼၼ်ႉ ဢဝ်ပႅတ်ႈဝႆႉတၢင်းလင်သေၵွၼ်ႇၼၼ်ႉၶႃႈၼေႃႈ။ မိူဝ်ႈလႂ် ႁဝ်းႁဵတ်းတႄႉတႄႉလႄႈ ဢမ်ႇလႆႈ တိုၵ်ႉယဝ်ႉ ၸင်ႇၵွႆႈမႃးႁဵတ်းၵၢၼ်ဢၼ်ႁဝ်း ၵႂႃႇႁဵတ်းၼၼ်ႉၵေႃႈ မၼ်းၵေႃႈဢမ်ႇတူၵ်းလိုၼ်းၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈႁဵတ်းတႄႉတႄႉလႄႈ ဢမ်ႇလႆႈ ႁဝ်းၼႆႉ ဢမ်ႇလႅပ်ႈတၢင်းၼႆႉ ႁဝ်းၼႆႉၵေႃႈ ၸင်ႇၵွႆႈမႃးႁဵတ်း တၢင်းဢၼ်ယၢမ်ႈႁဵတ်းမႃးၼၼ်ႉၵေႃႈ ဢမ်ႇပႆႇတူၵ်းလိုၼ်းၼႆၶႃႈၼေႃႈ။ ၵေႃႈမိူဝ်ႈၼႆႉၵေႃႈ ၶႃႈၵေႃႈမီး ၶေႃႈၵႂၢမ်း ႁဝ်းဝႃႈလႅၵ်ႈလၢႆႈတၢင်းႁူႉၵၼ်ၶႃႈၼေႃႈ။ ဢၼ်ၼႆႉမႃးသွၼ်တႄႉ ဢမ်ႇၸႂ်ႈၶႃႈၼေႃႈ၊ ႁဝ်းဝႃႈလႅၵ်ႈလၢႆႈတၢင်းႁူႉၵၼ်ၶႃႈၼႃႈ။ သင်ၸိူဝ်ႉဝႃႈ ဢူၺ်းၵေႃႉဢူၺ်းသဵဝ်ႇၶဝ် မီးတၢင်းႁၼ်ထိုင်ၸိူင်ႉႁိုဝ်ၼႆၵေႃႈ ၶွမ်ႇမႅၼ်ႉၶဝ်ႈမႃးလႆႈၶႃႈၼေႃႈ။ ၸႂ်ႈႁိုဝ် ၸႂ်ႈႁႃႉၶႃႈၼႃႈ၊ ၸႂ်ႈဢမ်ႇၸႂ်ႈ ၸိုဝ်ႈဢမ်ႇၸိုဝ်ႈၼႆၵေႃႈ လၢတ်ႈၶဝ်ႈမႃးလႆႈၶႃႈၼေႃႈ။ ဢေႃႈၶႃႈ မႂ်ႇသုင်တင်းသဵင်ႈၶႃႈ။